ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ ႁဝ်းၶႃႈမႃးထတ်းသၢင်တူၺ်းၸွမ်းၶၢဝ်ႇဝၢၼ်ႈၵၢၼ်မိူင်း ဢၼ်ပဵၼ်ယူႇယၢမ်းဝၼ်းမိူဝ်ႈလဵဝ်ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းတႆးႁဝ်းၶႃႈ ၵူႈတီႈၵူႈတၢင်းၼၼ်ႉၼႆႉ တေမီးပီႈၼွင်ႉတႆးႁဝ်းၶႃႈ ယူႇသဝ်းဝႆႉ ၵူႈတီႈၵူႈတၢင်းၶႃႈၼေႃႈ။ မိူင်းတႆးႁဝ်း ၸွတ်ႇတူဝ်ႈမိူင်းတႆး ဢမ်ႇဝႃႈၼႂ်းပိုၼ်ႉတီႈပီႈၼွင်ႉဝႃႉၶႃႈၼေႃႈ၊ ဢမ်ႇဝႃႈၼႂ်းပိုၼ်ႉတီႈမိူင်းလႃး ပၢင်သၢင်း မိူင်းပွၵ်ႉ မိူင်းမႂ်ႇၶႃႈၼေႃႈ။ ႁူမ်ႈပႃးတင်းမိူင်းတႆးပွတ်းႁွင်ႇ ၵိဝ်ႇၶူၵ်ႉ ပၢင်သၢႆး ၶျိၼ်းသူၺ်ႇႁေႃႇၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇပႃးၼႂ်းမိူင်းၶႄႇ မိူင်းသိပ်းသွင်ပၼ်းၼႃး ၵဵင်းႁုင်ႈၶႃႈၼေႃႈ။ ႁူမ်ႈပႃးမိူင်းၶႂၼ် မိူင်းဝၼ်းၶဝ်ၸိူဝ်းၼႆႉၶႃႈၼေႃႈ။ တေႃႇပေႃးထိုင်မိူင်းယူႇၼၢၼ်ႇ ၶွင်မိူင်းၸိုင်ႈမိူင်းၶႄႇၼၼ်ႉ ပဵၼ်တီႈပီႈၼွင်ႉတႆးႁဝ်းၶႃႈ ယူႇပဵၼ်ပိုၵ်းၽႅၼ်ႇ ပီႈၼွင်ႉတႆးႁဝ်းၶႃႈၵေႃႈ မီးၼမ်တႄႉတႄႉၼႆၶႃႈၼေႃႈ။ ဝႃႈၸိူင်ႉၼင်ႇ ၼႂ်းမိူင်းလၢဝ်းၶႃႈၼေႃႈ၊ ၼႂ်းမိူင်းဝႅတ်ႉၼၢမ်း ၸိူဝ်းၼႆႉၶႃႈၼေႃႈ၊ ၼႂ်းမိူင်းထႆး ၼႂ်းမိူင်းမၢၼ်ႈ ၼႂ်းမိူင်းဢိၼ်းတီးယႃး ၸိူဝ်းၼႆႉၶႃႈၼေႃႈ၊ မိူင်းယၢင်းၽိူၵ်ႇ ယၢင်းလႅင် ၸိူဝ်းၼႆႉ ၵေႃႈယင်းမီးပီႈၼွင်ႉတႆးႁဝ်းၶႃႈ ယူႇသဝ်းဝႆႉ တင်းၼမ်တင်းလၢႆၼႆ။ မိူဝ်ႈၵွၼ်ႇၼႆႉၵေႃႈ လႆႈဝႃႈ ဢိၼ်ႇပႃႇယႃႇ ၶွင်တႆးႁဝ်းၶႃႈၼေႃႈ၊ ဢႃႇၼႃႇၸၵ်ႉၶွင်တႆးႁဝ်းၼႆႉ လႆႈဝႃႈ ၵႂၢင်ႈၵႆ ၵႂၢင်ႈယႂ်ႇတႄႉတႄႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်းၶႃႈၵေႃႈ ၵၸၢၵ်ႇၵၸၢႆဝႆႉၶႃႈၼေႃႈ။ ဢႃႇၼႃႇၸၵ်ႉၶွင်တႆးႁဝ်းၶႃႈၵေႃႈ ႁၢႆၵႂႃႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၼႂ်းမိူင်းၶႄႇၶႃႈၼေႃႈ၊ ၼႂ်းမိူင်းၶႄႇၵေႃႈ ပီႈၼွင်ႉတႆးႁဝ်းၶႃႈ ၼမ်ၼႃႇ။ ပေႃးႁၼ်ပီႈၼွင်ႉတႆးႁဝ်းၶႃႈ ႁဵတ်းပွႆးႁဵတ်းလၢမ်းၼႆၵေႃႈ လႆႈဝႃႈ ၼမ်ပေႇၸႂ်ၼႆၶႃႈၼေႃႈ ၼႂ်းမိူင်းၶႄႇ။ မိူၼ်ၸိူင်ႉၼင်ႇ မိူင်းဝႅတ်ႉၼၢမ်းၼႆၵေႃႈ တိုၵ်းၸွႆႈသိုၵ်းဝႅတ်ႉၼၢမ်း တေႃႇထိုင်မိူင်းဝႅတ်ႉၼၢမ်း ပေႃးလႆႈလွတ်ႈလႅဝ်းၵွၼ်းၶေႃၼႆၶႃႈၼေႃႈ။ ပႃးပီႈၼွင်ႉတႆးႁဝ်းၶႃႈ ၶဝ်ႈႁူမ်ႈၼႂ်းသိုၵ်းဝႅတ်ႉၼၢမ်း ႁူဝ်ႇၶျီႇမိၼ်း ႁႂ်ႈလႄႈ တိုၵ်းသိုၵ်းၾရင်ႇသဵတ်ႈ ဢွၵ်ႇမိူင်းၵႂႃႇၼႆၶႃႈၼေႃႈ။ တိုၵ်းသိုၵ်းဢမေႇရိၵၼ်ႇ ၾရင်ႇသဵတ်ႈ ဢွၵ်ႇမိူင်းၵႂႃႇ။ မိူၼ်ၸိူင်ႉၼင်ႇ ၼႂ်းမိူင်းလၢဝ်းၼႆၵေႃႈ ႁူမ်ႈတင်းပီႈၼွင်ႉလၢဝ်းၶဝ်သေ တိုၵ်းၾရင်ႇသဵတ်ႈ ဢွၵ်ႇမိူင်းၵႂႃႇမိူၼ်ၵၼ်ၼႆၶႃႈ။ ပီႈၼွင်ႉတႆးႁဝ်းၼႆၵေႃႈ ပေႃးဝႃႈႁဵတ်းသိုၵ်းၽၢႆႇပိူၼ်ႈ ၸွႆႈပိူၼ်ႈၼႆၵေႃႈ မေႃယူႇၶႃႈၼေႃႈ။ ၵူၺ်းၵႃႈ တႃႇတေဢွၼ်ႁူဝ်သေ လုၵ်ႉတိုၵ်းပိူၼ်ႈၼၼ်ႉၼႆၵေႃႈ ပီႈၼွင်ႉတႆးႁဝ်းၼႆၵေႃႈ မၼ်းသမ်ႉမႃးၶဵၵ်ႉၶဵင်ႇၵၼ်ၶိုၼ်းတိၵ်းတိၵ်းၶႃႈၼေႃႈ။ ၵဝ်ၶႂ်ႈၵႄႈလိူဝ်မႂ်း မႂ်းၶႂ်ႈၵႄႈလိူဝ်ၵဝ်ၼႆ တင်ႈတႄႇမိူဝ်ႈပၢၼ်ၸဝ်ႈၼွႆႉသေႃးယၼ်ႇတႃႉ တႄႇတင်ႈတပ်ႉသိုၵ်းၶိုၼ်ႈ ၸိုင်ႈတႆးၶိုၼ်ႈမႃးၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၸိူင်ႉၼႆၼႆၵေႃႈ ပေႃးဢမ်ႇပႃးၸိူင်ႉၼႆ မၼ်းၵေႃႈသမ်ႉပႆႇယဝ်ႉၶႃႈၼေႃႈ၊ မၼ်းၵေႃႈပၼ်ႇတူင်ႇယူႇၸိူင်ႉၼႆတိၵ်းတိၵ်းၶႃႈၼႃႈ၊ မၼ်းၵေႃႈပၼ်ႇတူင်ႇယူႇၸိူင်ႉၼႆတိၵ်းတိၵ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈၼႆႉ တေဝႃႈ လင်လင်မႃးၼႆႉ ဢမ်ႇမေႃဢွၼ်ႁူဝ်ပိူၼ်ႈႁႃႉ ဢမ်ႇမေႃဢွၼ်ႁူဝ်ပိူၼ်ႈ ဢဝ်ဝၢၼ်ႈဢဝ်မိူင်းႁႃႉၼႆၵေႃႈ တေလႆႈမီးၵႂၢမ်းထၢမ်ယူႇၼႆၼေႃႈ။ ၵူၺ်းၵႃႈ ပေႃးဝႃႈၸိူင်ႉၼင်ႇမိူဝ်ႈၵွၼ်ႇၼႆၵေႃႈ ၸဝ်ႈသိူဝ်ၶၢၼ်ႇၾႃႉ ၸဝ်ႈၾႃႉတႆးႁဝ်းၶႃႈၼေႃႈ၊ ၸဝ်ႈၶုၼ်ႁေႃၶမ်းတႆးႁဝ်း ၸဝ်ႈသိူဝ်ၶၢၼ်ႇၾႃႉၼႆႉ လႆႈၸႃႉတႄႉဝႃႈ ဢႃႇၼႃႇၸၵ်ႉမၼ်းၸဝ်ႈ ၶိုၼ်ႈမိူဝ်းၽႅဝ်မိူင်းယူႇၼၢၼ်ႇ မိူင်းၶႄႇၶႃႈၼေႃႈ၊ ၽႅဝ်ၵႂႃႇမိူင်းလၢဝ်း ၽႅဝ်ၵႂႃႇမိူင်းထႆး မိူင်းထႆးတွၼ်ႈၼိူဝ်ၸိူဝ်းၼႆႉၵေႃႈ တူၵ်းယူႇတႂ်ႈၽၢႆႇဢႃႇၼႃႇၸၵ်ႉၶွင်ၸဝ်ႈသိူဝ်ၶၢၼ်ႇၾႃႉ မိူင်းမၢၼ်ႈ မိူင်းမွၼ်းၶႃႈၼေႃႈ၊ တေႃႇထိုင်မိူင်းဢိၼ်းတီးယႃး မိူင်းဢႃႇသမ်ႇ ဢႃႇႁူမ်ႇ ၸိူဝ်းၼႆႉၶႃႈၼေႃႈ၊ တူၵ်းယူႇတႂ်ႈမိုဝ်းၸဝ်ႈၶုၼ်ႁေႃၶမ်းတႆးႁဝ်းၶႃႈ ၸဝ်ႈသိူဝ်ၶၢၼ်ႇၾႃႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆၶႃႈၼေႃႈ မိူင်းတႆးႁဝ်းၶႃႈ ဢၼ်ၸဝ်ႈၾႃႉတႆးႁဝ်း ႁၵ်ႉသႃလႆႈဝႆႉမႃး မိူဝ်ႈပၢၼ်ဢင်းၵိတ်ႉၼၼ်ႉၶႃႈၼေႃႈ လႆႈတႅၵ်ႇၵၸၢၵ်ႇၵၸၢႆၵႂႃႇၶႃႈၼေႃႈ၊ ၵၸၢၵ်ႇၵၸၢႆၵႂႃႇ။ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈပီႈၼွင်ႉဝႃႉၼႆၵေႃႈ ပီႈၼွင်ႉတႆးႁဝ်းၼႆႉ ၼမ်ဝႃႈၼမ်ၶႃႈဝႃႈၼႃႇ။ ၶႃႈလႆႈႁူႉၸၵ်းပီႈၼွင်ႉတႆးႁဝ်းၶႃႈ ဢၼ်ယူႇၼႂ်းပိုၼ်ႉတီႈပၢင်သၢင်းၶႃႈၼေႃႈ၊ ပီႈၼွင်ႉတႆးႁဝ်းၶႃႈၵေႃႉၼိုင်ႈ မိူဝ်ႈလဵဝ်တႄႉ ၶဝ်ၵေႃႈဢမ်ႇယူႇၼႂ်းပၢင်သၢင်းယဝ်ႉၼင်ႇၵဝ်ႇ၊ ၶဝ်ၵေႃႈၶဝ်ႈမႃးယူႇတၢင်းမိူင်းထႆးၶႃႈၼေႃႈ၊ ၶဝ်ၶႆႈၼႄႁဝ်းၶိုၼ်းၶႃႈၼေႃႈ၊ ၶႃႈၵေႃႈတေၶိုၼ်းၶႆႈၼႄပီႈၼွင်ႉႁဝ်းၶဝ်ၶႃႈၼေႃႈ။ ဢၼ်ပီႈၼွင်ႉတႆးႁဝ်းၶႃႈၼႆႉ ၼမ်ၼႃႇၶႃႈဝႃႈ ၼႂ်းမိူင်းဝႃႉ ပၢင်သၢင်း မိူင်းပွၵ်ႉ မိူင်းမႂ်ႇ ၸိူဝ်းၼႆႉၶႃႈၼႃႇ။ ပေႃးႁဵတ်းသိုၵ်းၼႆၼႆ သိုၵ်းပီႈၼွင်ႉဝႃႉၼႆႉ မီးၼိုင်ႈပုၼ်ႈၵူၺ်းၼႆၶႃႈၼေႃႈ။ သိုၵ်းဢၼ်ပီႈၼွင်ႉတႆးႁဝ်းၵႂႃႇႁဵတ်းသိုၵ်းဝႃႉၼႆႉ မီးပဵၼ်သွင်ပုၼ်ႈၼႆၶႃႈၼႃႇ။ ပေႃးသၢမ်ပုၼ်ႈၼႆ ပီႈၼွင်ႉဝႃႉၶဝ်မီးၼိုင်ႈပုၼ်ႈ။ ယဝ်ႉၵေႃႈ တႆးႁဝ်းၶႃႈၼႆႉ မီးပဵၼ်သွင်ပုၼ်ႈၼႆ တႆးႁဝ်းၶႃႈၼႆႉ ၼမ်တႄႉၼမ်ဝႃႈ။ ၵူၺ်းၵႃႈ တႆးၵူၺ်းဢမ်ႇၵႃးၼင်ႇၵဝ်ႇ ဢၼ်ပဵၼ်ဢီႇၵေႃႇမူႇသိူဝ်း ၵူၼ်းႁူၺ်ႈၵူၼ်းလွႆ တင်းၼမ်တင်းလၢႆၼႆႉၵေႃႈ ပီႈၼွင်ႉဝႃႉၶဝ်ၵေႃႈ ၵဵပ်းမႃးႁဵတ်းသိုၵ်းမိူၼ်ၵၼ်ၼႆၶႃႈၼေႃႈ။ ၼႆၵေႃႈ ႁဵတ်းသင်လႄႈ ႁဝ်းသမ်ႉလႆႈၵႂႃႇယူႇတႂ်ႈဢမ်းၼၢတ်ႈပိူၼ်ႈလႃႇ ဢဝ်ပိူၼ်ႈမႃးပူၵ်းၶွင်းႁဝ်းလႆႈလႃႇၼႆ ၵွပ်ႈပိူဝ်ႈဝႃႈ ၵၢၼ်ပူၵ်းၶွင်းပိူၼ်ႈၵတ်ႉၶႅၼ်ႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း ပေႃးတေဢမ်ႇပဵၼ်ၵုမ်ႇပဵၼ်ၵွၼ်ႈလႆႈ၊ ၼင်ႇႁိုဝ်ပီႈၼွင်ႉတႆးႁဝ်း ပေႃးတေဢမ်ႇလႆႈပဵၼ်ၽူႈၼမ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉတႆးႁဝ်းၵႂႃႇႁဵတ်းသိုၵ်းပီႈၼွင်ႉဝႃႉ UWSA ၶဝ်ၼႆၵေႃႈ ပိူၼ်ႈပၼ်ႁဵတ်းၸၼ်ႉပႃႈတႂ်ႈမၼ်းၵူၺ်းၶႃႈၼေႃႈ၊ ၸၼ်ႉဢွၼ်ႇမၼ်းၵူၺ်း၊ ၸၼ်ႉတၢင်းသုင်သုင်တႄႉၵေႃႈ တေဢမ်ႇလႆႈၶိုၼ်ႈၼင်ႇၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ၼႂ်းတပ်ႉသိုၵ်းဝႃႉ UWSA ၼႆၵေႃႈ ဢၼ်ပဵၼ်ပီႈၼွင်ႉၸၢဝ်းတႆးႁဝ်း ၵႂႃႇႁဵတ်းသိုၵ်းဝႃႉ UWSA ၼႆၵေႃႈ မီးပဵၼ်မွၵ်ႈသွင်ပုၼ်ႈၼႆၶႃႈၼေႃႈ။ သိုၵ်းပီႈၼွင်ႉဝႃႉတႄႉတႄႉၼႆႉ မီးမွၵ်ႈၼိုင်ႈပုၼ်ႈၼႆၶႃႈၼေႃႈ။ မၼ်းၵေႃႈၼမ်တႄႉၼမ်ဝႃႈၶႃႈၼေႃႈ။ မိူဝ်ႈပီ 1999 ၸိူဝ်းၼႆႉၶႃႈၼႃႇ မိူဝ်ႈဝၢႆးႁေ ၸဝ်ႈၶုၼ်သႃႇၶျႃႉ ၵွင်ႈၵၢင်ႇလၢၵ်ႈၼၢၵ်ႈၵႂႃႇယဝ်ႉၼႆၶႃႈၼေႃႈ။ ၸဝ်ႈၶုၼ်သႃႇၶျႃႉ ၵွင်ႈၵၢင်ႇလၢၵ်ႈၼၢၵ်ႈၵႂႃႇယဝ်ႉ။ ၵမ်းၼႆႉၼႆ ဢၼ်တီႈပိုၼ်ႉတီႈပဝ်ႇ ပိုၼ်ႉတီႈလၢပ်ႈ ဢၼ်ၶုၼ်သႃႇယူႇသဝ်းဝႆႉၼႆၶႃႈၼႃႇ ပီႈၼွင်ႉဝႃႉၶဝ် ဢဝ်ဢဵၼ်ႁႅင်းထူဝ်းသႂ်ႇၵမ်းလဵဝ်ၼႆၶႃႈၼေႃႈ။ ပီႈၼွင်ႉဝႃႉၶဝ် ဢဝ်ဢဵၼ်ႁႅင်းထူဝ်းသႂ်ႇၵမ်းလဵဝ်ၼႆၶႃႈ။ ယဝ်ႉၵေႃႈ ဢဝ်ဢဵၼ်ႁႅင်းထူဝ်းသႂ်ႇၵမ်းလဵဝ်ၶႃႈၼေႃႈ။ ဢဝ်ႁႅင်းၵူၼ်းၶႃႈၼေႃႈ၊ ႁႅင်းၵူၼ်းလႄႈႁႅင်းသိုၵ်းၶႃႈ။ မိူဝ်ႈလဵဝ်ၼႆႉ ပေႃးထႆးၶဝ်တေႁႃမီးပၼ်ႁႃ တင်းတၢင်ႇမူႇတၢင်ႇၸုမ်းၼႆ ၵမ်ႇပူးၶျႃးၼႆႉ တူဝ်လီႁေပိူၼ်ႈၶႃႈၼႃႇ၊ တေႃႈလႄႈတီႈသုတ်းၶႃႈ ၵမ်ႇပူးၶျႃးၼႆႉၶႃႈၼႃႇ ၶမဵၼ်ၼႆႉ မၼ်းတေဢဝ်ဢူဝ်းၵၢတ်ႇတိုဝ်ႉတၢင်းၼႆႉ ၶဝ်ႈမႃးသုၵ်ႉသၵ်ႉ သုၵ်ႉသၵ်ႉၶွင်ပိူၼ်ႈတိၵ်းတိၵ်းၶႃႈၼႃႇ။ ပေႃးႁၢမ်းၵၼ်မႃးတႄႉတႄႉၼႆတႄႉၵေႃႈ မၼ်းပေႉထႆးၵဝ်ႇၶႃႈၼႃႇ ၵမ်ႇပူးၶျႃးၼႆႉ။ မၼ်းႁၢမ်းၸႂ်ယႂ်ႇႁၢင်ႈဢႃႇၼႆ ၸႂ်ယႂ်ႇမိူင်းၶႄႇၶႃႈၼေႃႈ၊ မၼ်းၸႂ်ယႂ်ႇၶိူင်ႈၵွင်ႈၵၢင်ႇလၢၵ်ႈၼႃႈမိူင်းၶႄႇ မႃးၸွႆႈမၼ်း ၶႄႇပၼ်ႁႅင်းမၼ်း။ ၵူၺ်းၼႃႇ ၶႄႇၼႆႉပၼ်ႁႅင်းၼႆႉ မၼ်းပၼ်ႁႅင်းလၢႆၶႃႈၼေႃႈ။ မၼ်းတေဢဝ်ၵူႈၸိူဝ်ႉၵူႈမဵဝ်း ဢၼ်ဢွၵ်ႇၼႂ်းၼမ်ႉလိၼ်ႁိၼ်ၽႃၼႆႉ ၶွင်ၵမ်ႇပူးၶျႃးၼႆႉ တေလႅၵ်ႈဢဝ်ၶိုၼ်း မၢၵ်ႇမိုဝ်းၸိုၼ်းယႃး မႃးလႅၵ်ႈဢဝ်ၼႆ သင်ၼႆၼႆၸိူဝ်းၼႆႉ။ ယဝ်ႉၵေႃႈ ၵမ်ႇပူးၶျႃးၼႆႉၵေႃႈ မၼ်းတေၸႂ်ယႂ်ႇမိူင်းၶႄႇ မႃးၸွႆႈမၼ်းၶႃႈၼေႃႈ။ ထႆးၼႆႉ ပေႃးႁၢမ်းၵၼ်တႄႉတႄႉ မၼ်းၵေႃႈတေပေႉမိူင်းထႆးၶႃႈၼေႃႈ။ မၼ်းၵေႃႈတေၸႂ်ယႂ်ႇတင်းၾရင်ႇသဵတ်ႈၶဝ် ႁႂ်ႈမႃးတႅပ်းတတ်းပၼ်ၼႆၸိူဝ်းၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ လွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ မိူဝ်ႈလဵဝ်ၼႆႉၵေႃႈ သုၵ်ႉသၵ်ႉႁၢဝ်ႈႁႅင်းမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈၼေႃႈ၊ ထႅင်ႈလွင်ႈၼိုင်ႈၵေႃႈ တၢင်းမိူင်းထႆးၶႃႈၼေႃႈ ပိူၼ်ႈၵေႃႈႁၼ်ပီႈၼွင်ႉတႆးႁဝ်း ဢွၼ်ၵၼ်မႃး မၢၵ်ႈမႃးမီး မႃးလီမႃးပဵၼ်ႁေၼႆၵေႃႈ ၶႂ်ႈၵၢႆႇႁူၵၢႆႇတႃပိူၼ်ႈၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ပိူၼ်ႈဝႃႈ တႆးၶဝ်ၼႆႉ မႃးၶၢႆၼင်လိၼ်မိူင်းႁဝ်းဝႃႈ ၶၢႆတီႈလိၼ်ၵႃႈၼၼ်ႉၵႃႈၼႆႉဝႃႈ သမ်ႉၶၢႆပၼ်ၶိုၼ်းၵူၼ်းတႆးၶဝ်ဝႃႈၼႆ။ ဢၼ်တီႈပိူၼ်ႈမႃးၶၢႆၼၼ်ႉ ပိူၼ်ႈၵိၼ်ၸၢင်ႈၶၢႆၶႃႈၼေႃႈ။ ပိူၼ်ႈလႆႈ 3%၊ ပေႃးပိူၼ်ႈၶၢႆလႆႈ 100,000 ၵေႃႈတေလႆႈယူႇ 3000 ၶႃႈၼေႃႈ၊ 3000။ ပေႃးၶၢႆလႆႈ 600,000 ၼႆၵေႃႈ တေလႆႈငိုၼ်းယူႇတီႈ 18,000 ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးပိူၼ်ႈၸၢင်ႈၶဝ်ၵႂႃႇၶၢႆ ၶဝ်ၵေႃႈဢမ်ႇၵႂႃႇၶၢႆၵဝ်ၶႃႈ။ ဢၼ်တီႈမႃးသိုဝ်ႉၼႆႉၵေႃႈ သမ်ႉပဵၼ်ပီႈၼွင်ႉတႆးႁဝ်း ၸိူဝ်းလုၵ်ႈလၢၼ်ပိူၼ်ႈမီး ဝတ်ႉဝႂ်ထႆးဢဝ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈမႃးၵိူတ်ႇမိူင်းၼႆႉ မီးဝႂ်ၵိူတ်ႇႁေ ပေႃႈမႄႈပိူၼ်ႈၵေႃႈ မီးပိုၼ်ႉတီႈသုင်ၼႆလႄႈ ပိူၼ်ႈၵေႃႈၶိုၼ်းဢဝ်လုၵ်ႈလၢင်းပိူၼ်ႈၼႆႉ ၶိုၼ်းသိုဝ်ႉၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ယိပ်းတင်းပၢတ်ႉသပွတ်ႉၼႆႉ ၵႂႃႇသိုဝ်ႉတီႈလိၼ်ၶႃႈၼႃႇ၊ ပိူၼ်ႈၶၢႆပၼ်ၶႃႈ မဵဝ်းၼၼ်ႉ။ ဢူၼ်းၵေႃႈဢမ်ႇၸၢင်ႈဢူၼ်း ဢူၼ်းပဵၼ်ၸိုဝ်ႈလႆႈၶႃႈၼေႃႈ။ မၢင်ၵေႃႉ မၼ်းၵႂႃႇၵၢႆႇႁူၵၢႆႇတႃမၼ်း မၼ်းၵႂႃႇသေၵေႉ ပီႈၼွင်ႉတႆးႁဝ်း။ ပီႈၼွင်ႉတႆးႁဝ်းၵေႃႈ မၢင်ၵေႃႉၵေႃႈ သမ်ႉၶႂ်ႈသမ်ႉ ၶႂ်ႈမႅၼ်ႈ ၶႂ်ႈၵျႃႉ ၶႂ်ႈဢူတ်ႇ ၼၼ်ႉၶႃႈၼႃႇ။ သၢႆၶေႃးၼႆႉ သွင်သၢမ်သဵၼ်ႈၼႆႉ သဵၼ်ႈယႂ်ႇသဵၼ်ႈလူင် သဵၼ်ႈၶႂ်ႈတၢၼ်ႇၼိဝ်ႉမိုဝ်းၶႃႈၼႆႉၶႃႈၼႃႇ ၵမ်ႈၽွင်ႈၼႃႇ။ သႂ်ႇဢဝ်သႂ်ႇတၢင်းၼွၵ်ႈသိူဝ်ႈထႅင်ႈၶႃႈၼႃႇ၊ သႂ်ႇတၢင်းၼႂ်းသိူဝ်ႈၵေႃႈ ပိူၼ်ႈႁၼ်။ သႂ်ႇတၢင်းၼွၵ်ႈသိူဝ်ႈ ၵႂႃႇပွႆးသင်လွင်းဝႃႈ ၵႂႃႇပွႆးသင်ပွႆးသိင်ႇႁူႉ မၢင်ၵေႃႉၼႆႉ ဢဝ်ၶမ်းၶွင်ၼႆႉၵႂႃႇၼႆႉ ၵႂႃႇတူၵ်းၶၢႆၼႂ်းပွႆး ပဵၼ် 17 ၵျၢပ်ႈၵေႃႈမီးၶႃႈလူးၼႃႇ။ မိူဝ်ႈၸဝ်ႈပေႃႈၶူးဝႃးသိၼ်ထမ်း ဝုၼ်းၸုမ်ႉမႃး မိူဝ်ႈပီၼၼ်ႉၼႃႇ မႃးႁေႃးတြႃးတီႈမႄႈလိမ်းၼႆႉၶႃႈၼေႃႈ၊ တီႈၶၢႆႉတႁၢၼ် ၶၢႆႉတၵ်ႉသိၼ်ၼႆႉၶႃႈၼေႃႈ၊ ၶၢႆႉၼရေးသူၼ်ၶႃႈၼေႃႈ။ မႃးႁေႃးၵၼ်ၼႆႉ မီးပီႈၼၢင်းႁဝ်းၶႃႈၵေႃႉၼႆႉ ၶမ်း 17 ၵျၢပ်ႈၼႆႉၶႃႈၼေႃႈ၊ တူၵ်းၶၢႆၼႂ်းပၢင်ႁေႃးတြႃးၼႆႉ ဢူဝ်း 17 ၵျၢပ်ႈၼႆႉတႄႉ ပေႃးမႃးၶၢႆၼႆႉ တေလႆႈပဵၼ်ၵႃႈႁိုဝ်ၼေႃႈ၊ သီလၢႆတႄႉ သီလၢႆဝႃႈ မၼ်းၼၢင်းၼႆႉ ပေႃးႁႆႈတႄႉႁႆႈဝႃႈၶႃႈၼႃႇ။ ဢဝ်ဝႆႉလီလီ ငိုၼ်းၶမ်းၼႆႉၶႃႈၼႃႇ ယႃႇပေဝႆႉဝူၺ်ႇလႃးလႃး။ ယဝ်ႉၵေႃႈ ဢၼ်ႁွႆႈသူဝ်းၼႄပိူၼ်ႈယူႇၸိူဝ်းၼၼ်ႉၶႃႈၼႃႇ။ ပေႃးဝႃႈ သူမ်မုတ်ႉဝႃႈ ပဵၼ်ၵၢင်ၶိုၼ်းၼႆ လွၼ်ႉဝၢႆးလုၼ်ႉ ဢၼ်ႁၢႆႉႁၢႆႉၸိူဝ်းၼၼ်ႉ ပေႃးပိူၼ်ႈမႃးဝၵ်ႉႁေ လႅၼ်ႈပၢႆႈၵႂႃႇၼႆ ၶဝ်ဢမ်ႇတၼ်းလႅၼ်ႈၶိုတ်းပိူၼ်ႈၶႃႈလူးၼႃႇ။ ၽႂ်သုမ်းၶႃႈလႃႇ မၼ်းသုမ်းၶႃႈၼေႃႈ။ မႃးဢူတ်ႇလမ်ႉဢူတ်ႇလူၺ်းၼႄပိူၼ်ႈ ၶီႇၵႃးလိူဝ် မၢပ်ႇမၢပ်ႇမိပ်ႇမိပ်ႇႁေ ထၢႆႇႁႅဝ်လူင်းၽဵတ်ႉလူင်းလၢႆးၼႄပိူၼ်ႈ။ ၵမ်းၼႆႉ ပိူၼ်ႈႁၼ်ဢဝ်မၼ်း ၵၢႆႇႁူၵၢႆႇတႃပိူၼ်ႈၼႃႇ။ ပေႃးပိူၼ်ႈၽဵဝ်ႈပိူၼ်ႈၵႂၢတ်ႇလၢင်ႉမႃးၼႆ တုၵ်ႉၶၽႂ်ဢႃႇၼႆ ၵႂႃႇၵူႈတုၵ်ႉၶ ပီႈၼွင်ႉတႆးႁဝ်း ဢၼ်ၸွမ်းယူႇၶႅမ်ႉၵေႃႇသၢင်ႈ ယူႇၸွမ်းႁွင်ႈထႅဝ်သင်သိင် ပိူၼ်ႈၶဝ်ႈၵႂၢတ်ႇလၢင်ႉ ၸႅတ်ႈထၢမ်ၵူႈၸိူဝ်ႉၵူႈမဵဝ်း ၶႅပ်းထူဝ်ႇၼဝ်ႈၼႃႇ။ ပေႃးဢမ်ႇမီးၵေႃႈ ၶဝ်ၵႂႃႇၵိၼ်ၶဝ်ႈလႅင်ၼၼ်ႉၶႃႈၼႃႇ။ ပေႃးပိူၼ်ႈၵႂႃႇၶင်ဝႆႉႁေ မွၵ်ႈလိူၼ်သွင်လိူၼ် ပိူၼ်ႈသမ်ႉသူင်ႇမိူဝ်းၵႂႃႇလႅၼ်လိၼ်ႁေၼႆ ၽႂ်တုၵ်ႉၶ ပီႈၼွင်ႉတႆးႁဝ်းၶႃႈ တုၵ်ႉၶၵူၺ်းၶႃႈၼေႃႈ။ ၵမ်ႈၽွင်ႈ မၼ်းမီးဢဝ် မၼ်းမီးလွၵ်းလွၵ်းလၢႆလၢႆ မၼ်းမီးဢဝ်မႃးသူဝ်းၼႄပိူၼ်ႈ ၵဝ်ၼႆႉၵဝ်ၸိုဝ်ႈ ၵဝ်ၸႂ်ႈၵဝ်ၵျႃႉ ၵဝ်ႁၢင်ႈလီႁေၼႆ ၵမ်းၼႆႉ မႃးႁဵတ်းၼႄပိူၼ်ႈၼႃႇ။ ပေႃးပိူၼ်ႈႁၼ်ဢဝ်ၼႆ ပိူၼ်ႈသမ်ႉသိၵေႉဢဝ်ၶႃႈၼႃႇ။ ၵမ်းၼႆႉ သိၵေႉႁေတႃ ၸွင်ႇဝႃႈၼၼ်ၶႃႈၼႃႇ မႄႈပႃႈယဵၼ် မႂ်ႇသုင်ၶႃႈၼႃႇ မႄႈပႃႈယဵၼ်ၼႃႇ။ ႁဝ်းမီးၼႆႉ ႁဝ်းမီးဝႆႉလပ်ႉလပ်ႉၶႃႈၼႃႇ ယႃႇပေၵႂႃႇယႃႉၼႄပိူၼ်ႈၶႃႈၼေႃႈ။ ဢၼ်ႁဝ်းမီးၼၼ်ႉၶႃႈၼႃႇ ႁဝ်းလူၺ်းၼႆႉ လူၺ်းဝႆႉလပ်ႉလပ်ႉ ႁဝ်းမီးၼႆႉ မီးဝႆႉလပ်ႉလပ်ႉ ၼုင်ႈၶူဝ်းယွၵ်ႉယွၵ်ႉၶႃႈၼေႃႈ ၼုင်ႈၵူၼ်ယွၵ်ႉယွၵ်ႉ သိူဝ်ႈယွၵ်ႉယွၵ်ႉ ၶီႇလူတ်ႉၵႃးၵဝ်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းၶွင်ၼႆႉ ၼႂ်းၶွင်တုၵ်ႉၵုၵ်ႉတႄႉ ဢမ်ႇပဵၼ်သင်ၶႃႈ။ ၵိၼ်ၶဝ်ႈၵေႃႈဝၢၼ် ၼွၼ်းၵေႃႈလပ်းလီၶႃႈၼေႃႈ။ ယူႇတၢင်းလႂ်ၵေႃႈၵျေႃႇၶႃႈ။ ႁႆႈပၼ်သွၵ်းတိၼ် လိူဝ်မၢပ်ႇမၢပ်ႇ ၶူင်းလိူဝ်မၢပ်ႇမၢပ်ႇ ႁႂ်ႈတႄႉၵေႃႈ ဢၵျွင်းဢၼ်မၼ်းသႂ်ႇယူႇတီႈၶေႃးၼႆႉ ဢၵျွင်းပဵၼ်ၵႃႈ 250 ဢမ်ႇႁူႉၼႃႇ ဝႃႈၵေႃႈၼႆႉ ၵႃႈ 250 ၵေႃႈမီး။ မိူဝ်ႈၵူႈပွၵ်ႈဢႃႇ မိူဝ်ႈၶႃႈၵႂႃႇပွႆးသၢင်ႇလွင်းၶႃႈၼႃႇ ပွႆးသၢင်ႇလွင်းမိူင်းၼႃႉ လႆႈႁၼ်ပီႈၼွင်ႉတႆးႁဝ်းၶဝ် ဢွၼ်ၵၼ်ႁွႆႈသၢႆၶေႃးၼမ်ၼႃႇၶႃႈၼႃႇ။ ၵမ်ႈၽွင်ႈၵေႃႈ ႁႆႈ 20,000 30,000 တေႃႇလႃႇၵေႃႈယႂ်ႇၼႃႇၶႃႈၼေႃႈ။ ဢဝ်ဢွၵ်ႇ ယွၼ်ႉတူင်ႉၵူင်ႉတၢင်းၵၢင်ႉၶႃႈဝႃႈ ႁိူဝ်ႉ ၼႆႉပီႈၼွင်ႉတႆးၼႆႉ ႁႆႈပၼ်ၼႃႇ ၼႆႉ လဵပ်ႈၵႂႃႇတၢင်းပိူၼ်ႈၶၢႆတၢင်းၶၢႆၼၼ်ႉ ၶႃႈၵေႃႈၵႂႃႇသိုဝ်ႉသၢႆၶေႃးပွမ်ၼႆႉ သဵၼ်ႈဢဝ်ဝႃႈ သဵၼ်ႈ 250 ဝႃႈ ၵေႃႈမၼ်း သဵၼ်ႈၼႆႉၵေႃႈ ၶႂ်ႈမွၵ်ႈၼိဝ်ႉၵွႆးၼႃႇ သၢႆ 2 ဝၢတ်ႇဝႃႈ မႃးသႂ်ႇႁႂ်ႈၼႆ လီလီငၢမ်းငၢမ်းၼေႃႈ။ ၶႃႈမႃးထွတ်ႇသိူဝ်ႈယဝ်ႉၵေႃႈ ၶီႇတင်းလူတ်ႉၶိူင်ႈႁႂ်ႈၼႆ ထၢႆႇလူင်းၾဵတ်ႉပုၵ်ႉဝႃႈၶႃႈၼေႃႈ။ ၵေႃႉလႂ်ၵေႃႈတၵ်ႉမႃး ဢလူၺ်းၵျႃႉမႃး ဢလူၺ်းၵျႃႉ ယင်းဝႃႈပဵၼ်ဢၼ်ပွမ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ် မၼ်းၶႅမ်ႉတႄႉၶႃႈၼႃႇ လွင်ႈငိုၼ်းမိူၼ်ၶမ်းတႄႉၼႆၶႃႈ။ ၼၼ်ႉၼႃႇၶႃႈ ပဵၼ်လႆႈပဵၼ်လီ ဢမ်ႇႁူႉဝႃႈႁၢႆပႅတ်ႈယဝ်ႉ။ ၶႃႈႁဵတ်းၵဵင်ႇသႂ်ႇ သူဝ်းႁႂ်ႈလူင်းၾဵတ်ႉဝႆႉၵေႃႈ ပိူၼ်ႈသင်ႇသွၼ်ႁဝ်းလီၶႃႈၼႃႇ။ ယဝ်ႉၵေႃႈ ဢၼ်လုၵ်ႈပႃႈတႄႉၵေႃႈ ၵႂႃႇႁဵတ်းၵၢၼ်ၼွၵ်ႈမိူင်းယဝ်ႉ ၵႂႃႇႁဵတ်းၵၢၼ်မိူင်းဢေႃးသတြေးလီးယႃးၼႆဝႃႇ။ တႃႇမၼ်းတေၵႂႃႇၼွၵ်ႈမိူင်းလႆႈၼႆႉ ပႃႈၼႆႉ သဵင်ႈငိုၼ်းပဵၼ် 500,000 ပၢႆၼႆဝႃႇ ဢဝ်ဝႆႉသၼူတ်ႇႁိူၼ်းၼႆၶႃႈၼႃႇ။ ဢဝ်ၵႂႃႇၶဝ်ႈထၼႃးၶၢၼ်းဝႃႇ မၼ်းဝႃႈ ဢဝ်ၵႂႃႇၶဝ်ႈထၼႃးၶၢၼ်းၼႆႉ ဢဝ်ၵႂႃႇပိူၵ်ႇငိုၼ်းတီႈထၼႃးၶၢၼ်းဝႃႈၼႆ ၶၢႆၵူႈၸိူဝ်ႉၵူႈမဵဝ်း ႁႂ်ႈသူင်ႇမၼ်းၵႂႃႇၼႆဝႃႇ။ ၵူၺ်းၵႃႈ မၼ်းၵႂႃႇၼႆႉ လႆႈငိုၼ်းယူႇ 1 လိူၼ်ၼႆႉ 70,000 80,000 ၼႆဝႃႇၼေႃႈ။ မိူဝ်ႈလဵဝ်ၵေႃႈ လႆႈၶိုၼ်းဢလၢင်းမူတ်းယဝ်ႉ ၼင်ႇၵဝ်ႇၼႃႇ။ ပီႈၼွင်ႉထႆးၶဝ် ပိူၼ်ႈၵႂႃႇႁဵတ်းၵၢၼ်မိူင်းၼွၵ်ႈၸိူင်ႉၼႆၶႃႈၼႃႇ ပီႈၼွင်ႉႁဝ်းၶဝ်။ ပိူၼ်ႈမႃးႁဵတ်းၶႃႈလူး ဝၼ်း 200-300 ပိူၼ်ႈႁဝ်းၼႆႉၶႃႈၼႃႇ။ ပေႃးပိူၼ်ႈမီးငိုၼ်း ပိူၼ်ႈမီးငိုၼ်းႁႅဝ် ပိူၼ်ႈၼင်ႈဢဝ်ဝႆႉ ႁိူၼ်းဝႆႉယေး ပိူၼ်ႈၼႆႉ ၵႂႃႇၶဝ်ႈထၼႃးၶၢၼ်းၼႆႉ ဢဝ်ငိုၼ်း ၵႂႃႇႁႅဝ်ပိူၼ်ႈ ၵႂႃႇၸၢႆႇၵႂႃႇပဵၼ်လိူၼ်ပဵၼ်လိူၼ် ႁႂ်ႈၼႆ တေႃႇပေႃးမူတ်းၼၼ်ႉၶႃႈၼႃႇ။ ၼႃႇ ႁဵတ်းသင်လႄႈ မိူင်းထႆးၼႆႉ ၵူၼ်းထႆးၶဝ်ဢမ်ႇႁဵတ်းဢႃႈ။ ၵူၼ်းထႆးၵမ်ႈၽွင်ႈမၼ်းဝႃႈ ၵူၼ်းတၢင်ႇလၢဝ်းၼႆႉ မႃးႁိမ်ၵၢၼ်ႁဝ်းႁဵတ်း မႃးၶၢႆတီႈလိၼ်တီႈသူၼ်တီႈၼႃးႁဝ်း ၼၼ်ႉၼႃႇ။ ၶဝ်ဝူၼ်ႉပွတ်းပွတ်းၼႃႇ။ ဢၵျွင်းဝႃႈ ထႆးလႄႈတႆး မၼ်းၵၢင်ၵၼ်လႆႈ၊ ထႆးလႄႈမၢၼ်ႈ၊ ထႆးလႄႈလၢဝ်း ၵမ်ႇပူးၶျႃး။ ပေႃးမၼ်းၶၢတ်ႇယၢၼ်ၵူၼ်းတၢင်ႇလၢဝ်းၼႆႉၵႂႃႇၼႆ တေၵႂႃႇၸၢင်ႈၵူၼ်းတၢင်ႇဝၢၼ်ႈတၢင်ႇမိူင်းမႃးႁဵတ်းၼႆ ၵႃႈမၼ်းတေလႆႈပၼ်ၼမ်ၼမ်ၶႃႈ။ ၵႂႃႇၸၢင်ႈၽရင်ႇၶဝ်မႃးႁဵတ်းၸိူင်ႉၼႆၶႃႈၼႃႇ။ မိူင်းၽရင်ႇၼႆႉ ပိူၼ်ႈၼပ်ႉပဵၼ်ၸူဝ်ႈမူင်းၶႃႈၼႃႇ။ မိူၼ်ၸိူင်ႉမိူင်းသႁရတ်ႉဢမေႇရိၵႃးၼႆႉ 1 ၸူဝ်ႈမူင်းၼႆႉ 17 တေႃႇလႃႇၶႃႈဝႃႈ။ 17 တေႃႇလႃႇၼႆႉ ပေႃးမႃးၼပ်ႉငိုၼ်းမၢၼ်ႈၼႆႉ တေမႅၼ်ႈပဵၼ်ၵႃႈႁိုဝ်ၶႃႈၼႃႇ။ 1 ၸူဝ်ႈမူင်းပဵၼ် 200-300 ၶႃႈၼႃႇ။ ပိူၼ်ႈၼပ်ႉပဵၼ်ႁွႆႉၼႆၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃး 1 ဝၼ်းၼႆႉ ႁဵတ်း 8 ၸူဝ်ႈမူင်းၼႆႉ တေလႆႈတူၵ်းပဵၼ်ဝၼ်းၵႃႈႁိုဝ်ၶႃႈၼႃႇ။ ဝၼ်းပဵၼ်လၢႆၽၼ်းဢေႃႈၶႃႈ။ မၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၼၼ်ၼႆ တႆးလႄႈထႆးၼႆႉ မၼ်းၵေႃႈဢမ်ႇၵၢင်ၵၼ်လႆႈၶႃႈၼေႃႈ။ ၽႂ်ၶႂ်ႈဢဝ်ၽၢတ်ႇၽၢတ်ႇဢႃႈ မၼ်းတိုၼ်းၽၢတ်ႇ မၼ်းပဵၼ်မႃးၸွမ်းသၽႃႇဝဢႃႈ။ မၼ်းဢီးလုင်းတုင်းၼၢင်းၵၼ်ၵႂႃႇႁႂ်ႈၼႆတႄႉၵေႃႈ ယဝ်ႉၵေႃႈ မၼ်းပဵၼ်ယင်းဢႃႈ ႁဝ်းမီးဝူတ်ႈမီးဝဵၼ်းမီးၵၢမ်ႇၸွမ်းၵၼ်မႃး မၼ်းထုၵ်ႇလီလႆႈမႃးပဵၼ်ၶီႈၶႃႈၵၼ် မၼ်းထုၵ်ႇလီလႆႈမႃးႁဵတ်းပၼ်ၵၢၼ်ၵၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်းမႄႈဝၢၼ်ႈၶႃႈၼေႃႈ တၢင်းၵုင်းထဵပ်ႈၸိူဝ်းၼႆႉ ဢၼ်မႃးႁဵတ်းမႄႈဝၢၼ်ႈ ပီႈၼွင်ႉထႆးၶဝ်ၼႆႉ တေပဵၼ်ၵူၼ်းတႆးႁဝ်း မၢၼ်ႈၶဝ် ၵမ်ႇပူးၶျႃးၶဝ် လၢဝ်းၶဝ် ၸိူဝ်းၼႆႉၶႃႈ။ ယၢင်ႇပီႈၼွင်ႉထႆးၶဝ် ၶဝ်ဢမ်ႇၵႂႃႇႁဵတ်းမႄႈဝၢၼ်ႈၼႃႇၼႆႉ မႄႈဝၢၼ်ႈၼႆႉ ပေႃးၸဝ်ႈၼွၼ်းပႆ ပေႃးၸဝ်ႈႁိူၼ်းပႆၼွၼ်း ၶဝ်ၵေႃႈပႆလႆႈၼွၼ်း တေလႆႈၸဵတ်ႉၸဵတ်ႉထူထူ ဢၢပ်ႇၼမ်ႉမႃ ဢၢပ်ႇၼမ်ႉမႅဝ်း လၢင်ႉလူတ်ႉလၢင်ႉၵႃး ႁဵတ်းပၼ်ၶဝ်ႈၽၵ်းၸဝ်ႈၼၢႆးဝႃႈ ၸဵတ်ႉၵၸူၵ်းဝႃႈ ဢူဝ်း ၵၢၼ်မႄႈဝၢၼ်ႈၼႆႉ မၼ်းယွႆႈယႅမ်ႉၼႃႇၶႃႈၼႃႇ ဢမ်ႇၸႂ်ႈငၢႆႈငၢႆႈ။ ၶႃႈမႃးဝူၼ်ႉၸွမ်းမႄႈယိင်းၶဝ်ႁဵတ်းၵၢၼ်ၼႆႉ ဢမ်ႇၸႂ်ႈငၢႆႈငၢႆႈၼႃႇ။ ယႃႇပေဝႃႈမၼ်းငၢႆႈဢႃႈ ၵၢၼ်မႄႈဝၢၼ်ႈၼႆႉ ၶႃႈဝူၼ်ႉဝႆႉတႄႉၶႃႈၼႃႇ မၼ်းယၢပ်ႇတႄႉတႄႉၶႃႈ။ ပေႃးဢမ်ႇၸႂ်ႈၵူၼ်းၸႂ်ယဵၼ် ၸႂ်ယိုၼ်းၸႂ်ယၢဝ်းၼႆႉ မၼ်းလၢႆၶႃႈၼေႃႈ။ ယဝ်ႉၵေႃႈ ၵမ်ႈၽွင်ႈၵေႃႈ ၵႂႃႇႁဵတ်းၵၢၼ်လုမ်းလႃးၵူၼ်းထဝ်ႈ လႆႈပဵၼ်လိူၼ် 18,000 ၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ လုမ်းလႃးၵူၼ်းထဝ်ႈတိတ်းတဵင်းၼႆႉ မၼ်းၵေႃႈတုၵ်ႉၶ ႁွပ်ႇလုၵ်ႉႁွပ်ႇၼွၼ်း ႁွပ်ႇၶီႈႁွပ်ႇယဵဝ်ႈ ၸဵတ်ႉၶီႈၸဵတ်ႉယဵဝ်ႈ မၼ်းမဵၼ် မၼ်းလီႁႅင်ႈၶႃႈၼႃႇ။ ႁႅင်းလႄႈ ပီႈၼွင်ႉတႆးႁဝ်း မၢၼ်ႈၶဝ် ဢူတ်းထူၼ်းၼႆႉ ႁဵတ်းလႆႈလႃႇၼႆ ၵွပ်ႈပိူဝ်ႈဝႃႈ မိူင်းတႆးႁဝ်းၵေႃႈ ဢမ်ႇမီးၵၢၼ် မိူင်းတႆးႁဝ်းၵေႃႈ ဢမ်ႇၶိုၼ်ႈယႂ်ႇမႂ်ႇသုင် ဢမ်ႇၸရိူၼ်း ၵၢၼ်တႃႇတေႁႃလဵင်ႉတွင်ႉၵေႃႈ ပဵၼ်ယၢပ်ႇပဵၼ်ယဵၼ်းႁေၼႆ ၵူၼ်းၼုမ်ႇႁဝ်းၶႃႈၵေႃႈ ဢမ်ႇၶႂ်ႈၵႂႃႇယူႇတီႈဝၢၼ်ႈမိူင်း ဢၼ်ၶိုၼ်ႈယႂ်ႇမႂ်ႇသုင်ႁေ မၼ်းၸွင်ႇၵႆႉၸေႃႇၶႃႈၼႃႇ ၵူၼ်းႁဝ်းၼႆႉၶႃႈၼႃႇ မၼ်းပဵၼ်သၽႃႇဝၵူၼ်းႁဝ်း။ ပေႃးပဵၼ်ဝႃႇပဵၼ်သၢဝ်ၶိုၼ်ႈမႃး ႁၼ်တႆးၵေႃႉတႆးသေႈၵႂႃႇမိူင်းထႆးဝႃႈ လႆႈၵႂႃႇႁွႆးငိုၼ်းႁွႆးၶမ်း လႆႈၵႂႃႇလဵၼ်ႈထူဝ်းရသပ်း လႆႈၵႂႃႇၶီႇလူတ်ႉၶီႇၵႃး ၵႂႃႇလႄႇတၢင်းၼၼ်ႉတၢင်းၼႆႉၼႆ ၸႂ်ၼႆႉမၼ်းၵႂႃႇၶွႆၵၼ်ႁဵတ်းၼႆလႄႈ မႃးႁွတ်ႈမိူင်းထႆး ပေႃႈမႄႈတႄႉ ဢမ်ႇၶႂ်ႈပၼ်မႃးၵေႃႈ ၵမ်ႈၽွင်ႈၼႆႉၼႃႇ ပေႃႈမႄႈပေႃးႁွင်ႉပေႃးႁႆႈၵေႃႈ ယူႇမိူင်းႁဝ်းၼႆႉ လႆႈၼၢင်းဢိူၺ်းၼႆ သီးလုၵ်ႈတၢၼ်ႇလႂ်ၵေႃႈ ဢမ်ႇၸၢင်ႈသီး။ မၢင်ၵေႃႉ ပေႃးပဵၼ်ပၢင်တိုၵ်းၸိူင်ႉၼႆမႃး ဢမ်ႇၸႂ်ႈလုၵ်ႈမႃး ႁမ်ႉၵမ်းၼႆႉ ၵဝ်ၵေႃႈမိူဝ်း ပိူၼ်ႈမႃးဢဝ်မႆႉၵႂႃႇႁဵတ်းသိုၵ်းဢိူဝ်ႈ ဢၢႆႈၸၢႆးဢိူၺ်း ဢီႇၼၢင်းဢိူၺ်း ၵႂႃႇယူႇမိူင်းထႆး ၵႂႃႇယူႇၸွမ်းပီႈၸွမ်းၼွင်ႉႁဝ်း ႁဵတ်းၼႆမႃးၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ၵူၼ်းႁဝ်းၼႆႉၶႃႈၼေႃႈ။ တႆးလႄႈထႆးၼႆႉ မၼ်းၵေႃႈပဵၼ်ပီႈၼွင်ႉၵၼ် ယဝ်ႉၵေႃႈ မၼ်းၵေႃႈပဵၼ် ႁဝ်းမီးဝူတ်ႈမီးၵၢမ်ႇၸွမ်းၵၼ်ၼၼ်ႉၶႃႈၵႂႃႇ မၼ်းထုၵ်ႇလီလႆႈမႃးႁဵတ်းၼႆၵၼ်ၼေႃႈၼႃႇ။ ပီႈၼွင်ႉတႆးႁဝ်း ၵမ်ႈၽွင်ႈၵေႃႈ သမ်ႉဝူၼ်ႉပွတ်းဢႃႈ သူၵႂႃႇမိူင်းထႆး ၵႂႃႇႁဵတ်းၶႃႈထႆးၵူၺ်း ႁႅင်းသုမ်ႇယူႇမိူင်းတႆးႁဝ်းဢႃႈၼႃႇ မႃးၼႄဢပျၢတ်ႈတၢင်းၽိတ်းၵၼ်ထႅင်ႈႁဵတ်းၼႆၶႃႈၼႃႇ။ ဢၼ်ႁဝ်းယူႇမိူင်းတႆးၶႃႈ ႁဝ်းဢမ်ႇလႆႈၵႂႃႇႁဵတ်းၶႃႈၽႂ်သေတႃႉၵေႃႈ ၵမ်းမႃးသိုၵ်းၸုမ်းၼၼ်ႉ မႃးဢဝ်ၵႂႃႇတၢႆဝႃႈ ၵမ်းမႃး မႃးယွၼ်းၶဝ်ႈဝႃႈ ယွၼ်းငိုၼ်းဝႃႈၼႆ ႁဵတ်းၶႃႈၶဝ်ၼၼ်ႉထႅင်ႈယဝ်ႉၶႃႈၼႃႇ။ ႁဵတ်းၶႃႈၶဝ်ၼၼ်ႉထႅင်ႈၶႃႈ။ ႁဵတ်းၶႃႈၶဝ် ၶႅၼ်းၼႃႇလိူဝ်ႁဵတ်းၶႃႈထႆး။ ႁဵတ်းၶႃႈထႆးၼႆႉ ႁဝ်းလႆႈႁူႉငိုၼ်းလိူၼ်ဢေႃႈၶႃႈလူးၼႃႇ။ သမ်ႉဝႃႈဢမ်ႇလႆႈၼမ်သေတႃႉ လိူၼ် 5-7,000 သေတႃႉၼႆၵေႃႈ မၼ်းႁူႉတီႈလႆႈဢေႃႈၶႃႈၼႃႇ။ လိူၼ်သဵင်ႈၵႂႃႇႁေ ၼႂ်းမိူဝ်ႈလဵဝ်ၼႆႉ ပေႃႈလဵင်ႉၵဝ်ပၼ်လိူၼ် 7,000 ဝႃႈ 8,000 ဝႃႈ 9,000 ဝႃႈ 10,000 11,000 12,000 ဝႃႈၼႆ မၼ်းႁူႉတီႈလႆႈဢေႃႈၶႃႈၼႃႇ။ ပေႃးဝႃႈမၼ်းမီးဝတ်းမီးဝႂ်ယူႇ မၼ်းၵေႃႈဢမ်ႇလႆႈၵူဝ်ႁင်းၶႃႈလူးၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ယူႇမိူင်းႁဝ်းၼႆႉ ဢမ်ႇႁူႉဝႃႈသိုၵ်းၸုမ်းလႂ်တေမႃးႁႅမ်တၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပူႇႁဵင်သႅင်ႁၢၼ်ၶဝ်ဢႃႈ ပူႇႁဵင်လၢႆလၢႆၵေႃႉ လၢႆလၢႆၵူၼ်း သိုၵ်းၵူဝ်းၵၢင်ႉမႃးမတ်ႉႁႅဝ် ပေႃႉပၼ်ၶႃၼႆႉ ပေႃးမႃးၼႃႇ သဵင်ႈတေႃႇပေႃးတၢႆၵေႃႈမီးၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ သိုၵ်းၶူဝ်းၶဵဝ် မႃးယွၼ်းၶဝ်ႈယွၼ်းငိုၼ်း ယွၼ်းၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပိူၼ်ႈၶၢမ်ႇလႆႈဢႃႈ ပိူၼ်ႈၵေႃႈပၢႆႈမႃးမိူင်းထႆးဢႃႈ။ မၼ်းပဵၼ်ၸိူင်ႉၼႆ မႃးႁဵတ်းၶႃႈထႆးၼႆႉ ယင်းလီသေ ႁဵတ်းၶႃႈသိုၵ်းတေႃႇလႄႈ တၢင်းမိူင်းတႆးပွတ်းႁွင်ႇပုၼ်ႉ တၢင်းလီၼၼ်ႉ ပဵၼ်ပၢၵ်ႇပုၼ်ႈႁဵင်ပုၼ်ႈၶႃႈယူႇၼေႃႈ။ ဝႃႈ ဢၼ်ၼႆႉၵေႃႈ ၶႅၼ်းတေႃႈ ပၼ်ဢဵၼ်ပၼ်ႁႅင်းၵၼ်သေၵမ်းၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ႁႂ်ႈၵူႈၵေႃႉၵူႈၵူၼ်း ယူႇလီမီးငိုၼ်းၶႃႈၼေႃႈ၊ ႁႂ်ႈႁၢင်ႈလီၵိုၵ်းပိုၼ်းသေၵမ်းၶႃႈ။ မႂ်ႇသုင်ၶႃႈ။